မႂ်ႇသုင်ၶႃႈ သၢႆလမ်ၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ သၢႆလမ်ၼၼ်ႉ တေမႃးတွပ်ႇပၼ် ၵႂၢမ်းထၢမ် ဢၼ်ၵေႃႉလိၵ်ႈတႆးၶဝ်ထၢမ်မႃးၶႃႈၼေႃႈ။ မၼ်းလႆႈထၢမ်မႃးဝႃႈ တႅပ်းသီႇတႅပ်း ဢၼ်ဝႃႈၼၼ်ႉ ပဵၼ်သင်လၢႆလၢႆ တွပ်ႇပၼ်ၽွင်ႈၶႃႈ ၼႆၶႃႈၼေႃႈ။ ၵေႃႈ တႅပ်းသီႇတႅပ်းၶႃႈၼႃႇၼေႃႈ မၼ်းၵေႃႈပဵၼ် တတ်းၶၢတ်ႇပႅတ်ႈၶႃႈၼေႃႈ။ ဢၼ်ထီႉၼိုင်ႈၼႆႉၵေႃႈ မၼ်းတေတတ်းၶၢတ်ႇဢီႈသင် ဢၼ်ဝႃႈၼၼ်ႉ မၼ်းတေတတ်းၶၢတ်ႇၶၢဝ်ႇငၢဝ်း။ ပေႃးဝႃႈ ဝၢၼ်ႈမိူင်းဢၼ်ၼိုင်ႈ မၼ်းဢမ်ႇလီမႃးၶႃႈၼေႃႈ ၵေႃႈ မိူၼ်ၼင်ႇ လူင်ပွင်ၸိုင်ႈၶဝ် ၼင်ႇႁိုဝ်ႁဝ်းၶႃႈတေဢမ်ႇၵပ်းသိုပ်ႇလႆႈ ဢမ်ႇႁူႉလႆႈ လွင်ႈၶဝ်ႁဵတ်းသင်ၼၼ်ႉၵေႃႈ ၶဝ်တေတႅပ်းပၼ်ၶၢဝ်ႇငၢဝ်း မိူၼ်ၼင်ႇ ဢိုတ်းၾူၼ်း ဢိၼ်ႇထႃႇၼႅတ်ႉ ၸိူဝ်းၼႆႉၶႃႈၼေႃႈ။ ဢိုတ်းၾူၼ်းၸိူဝ်းၼႆႉ ဢမ်ႇမီးလႅင်းဢိၼ်ႇထႃႇၼႅတ်ႉ ၸိူဝ်းၼႆႉၵေႃႈ ႁဝ်းၶႃႈတေဢမ်ႇႁူႉသင်လႆႈၶႃႈၼႃႇၼေႃႈ။ ၼၼ်ႉၵေႃႈ တေပဵၼ်တႅပ်းထီႉၼိုင်ႈ။ တႅပ်းထီႉသွင်သမ်ႉ တေပဵၼ်တႅပ်းၶဝ်ႈၼမ်ႉတၢင်းၵိၼ် တႅပ်းသဵၼ်ႈတၢင်းသၢႆတၢင်း တီႈၵပ်းသိုပ်ႇမၼ်းၵႂႃႇမႃးၵၼ်ဢမ်ႇလႆႈ သူင်ႇၶူဝ်း သူင်ႇတၢင်းၵိၼ် သူင်ႇသင်ၵၼ်ဢမ်ႇလႆႈၶႃႈၼေႃႈ။ ၼၼ်ႉၵေႃႈ တေပဵၼ်တႅပ်းထီႉသွင်။ ယဝ်ႉၵေႃႈ တႅပ်းထီႉသၢမ်သမ်ႉ တေပဵၼ်တႅပ်းငိုၼ်းတွင်းၶႃႈ။ တႅပ်းလွင်ႈၵမ်ႉထႅမ်ၵမ်ႉၸွႆႈၶႃႈၼေႃႈ။ ၶဝ်ၵေႃႈတေၵူဝ်ႁဝ်းၵႂႃႇၵမ်ႉၸွႆႈၵူၼ်းဢၼ်ပဵၼ်ၽူႈၶဵၼ်ၶဝ်ၼၼ်ႉၵေႃႈ ၶဝ်တေတႅပ်း။ ၵေႃႈ လွင်ႈၵပ်းသိုပ်ႇၵေႃႈ လွင်ႈငိုၼ်းတွင်းၵေႃႈ မၼ်းၵေႃႈပႃးၵႂႃႇတင်းမူတ်းၶႃႈၼေႃႈ။ တႅပ်းထႅင်ႈဢၼ်ၼိုင်ႈသမ်ႉ တေပဵၼ်တႅပ်းလွင်ႈၵပ်းသိုပ်ႇပၼ်တင်းၵူၼ်းမိူင်းၶႃႈၼေႃႈ။ ပေႃးဝႃႈၵူၼ်းမိူင်းသမ်ႉလႆႈၵပ်းသိုပ်ႇတင်း ဢၼ်ပဵၼ်ၸုမ်း ဢၼ်ပဵၼ်ၽူႈၶဵၼ်ၶဝ်ၼၼ်ႉၵေႃႈ ၶဝ်ၵေႃႈၸၢင်ႈလူႉသုမ်းၶႃႈၼႃႇၼေႃႈ။ သင်ဝႃႈၵူၼ်းမိူင်း ဢမ်ႇလႆႈသူင်ႇပၼ်ၶဝ်ႈၼမ်ႉတၢင်းၵိၼ် ဢၼ်ပဵၼ်ၽူႈၶဵၼ်ၶဝ်ၼၼ်ႉၵေႃႈ ၶဝ်ၸၢင်ႈဢွင်ႇပေႉလႆႈ ၼႆၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆ တႅပ်းသီႇတႅပ်းၵေႃႈ မၼ်းတေပဵၼ် တႅပ်းၶၢဝ်ႇငၢဝ်း တႅပ်းၶဝ်ႈၼမ်ႉတၢင်းၵိၼ် တႅပ်းလွင်ႈငိုၼ်းတွင်း ယဝ်ႉၵေႃႈ တႅပ်းၵၢၼ်ၵပ်းသိုပ်ႇပၼ်တင်းၵူၼ်းမိူင်းၶႃႈၼေႃႈ။ ဢေႃႈၶႃႈ မုင်ႈမွင်းဝႃႈ ၵေႃႉႁဝ်းလိၵ်ႈတႆးၶဝ် ဢၼ်ထၢမ်မႃးၼႆႉၵေႃႈ တေလႆႈယူႇၶႃႈၼေႃႈ။ သင်ဝႃႈ ၵေႃႉႁဝ်းလိၵ်ႈတႆးၶဝ် ပီႈၼွင်ႉၶဝ် ၸိူဝ်းဢၼ်ႁူႉလိူဝ်သေ သင်ၼၼ်ႉၼၼ်ႉၵေႃႈ ၶႂ်ႈပၼ်တၢင်းႁၼ်ထိုင်မႃး ၶႂ်ႈလၢတ်ႈၼႄမႃးပၼ်ထႅင်ႈၼႆၵေႃႈ ႁပ်ႉႁွင်းယူႇၶႃႈၼေႃႈ။ ထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။